မႂ်ႇသုင်ၶႃႈ။ ၼႆႉၵေႃႈ လွၵ်းမိုဝ်းမွၵ်ႈၵွၼ်ႇၼႆၶႃႈ၊ တေမႃးၼႄလၢႆးၸႂ်ႉလွၵ်းမိုဝ်းမွၵ်ႈၵွၼ်ႇ။ ၵူၺ်းၵႃႈဝႃႈ ဢမ်ႇမီးၼႂ်း ပလေးသတူဝ်း ယဝ်ႉၼႆၶႃႈၼေႃႈ။ သမ်ႉတေၵႂႃႇဢဝ်တီႈလႂ်ၼႆၶႃႈ။ မိူဝ်ႈၼႆႉၶႃႈ တေမႃးလၢတ်ႈၼႄၶႃႈၼေႃႈ။ ၶဝ်ႈၵႂႃႇတီႈ ၶရူမ်း ၼႆၶႃႈၼေႃႈ၊ ဢၼ်ပဵၼ်ႁၢင်လိူင်ၶဵဝ်လႅင်တူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တႅမ်ႈဝႃႈ Cherry Keyboard ၼႆၶႃႈၼေႃႈ၊ CHERRY Cherry Keyboard KEYBOARD Cherry Keyboard ၼႆၵေႃႈ တဵၵ်းသွၵ်ႈႁႃၼႆၶႃႈၼေႃႈ။ ၼႆၶႃႈၼေႃႈ၊ တေမႃးမီးၵၼ်ၼႆၶႃႈ။ တဵၵ်းတီႈသီသွမ်ႇၼႆၼေႃႈ။ ၼႆၶႃႈၼေႃႈ၊ တဵၵ်းတီႈသီၶဵဝ်ၼႆၶႃႈ၊ ယဝ်ႉၵေႃႈ လိူၵ်ႈတၢင်းတႂ်ႈၶႃႈၼေႃႈ။ တဵၵ်းဢူဝ်ႇၶေႇၶႃႈ။ လူတ်ႇယဝ်ႉၶႃႈ၊ တဵၵ်း ဢိၼ်ႇသတေႃး ဢူဝ်ႇပႅၼ်ႇ ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃးယဝ်ႉ ႁဝ်းၵေႃႈပိုတ်ႇၸႂ်ႉပၼ်တူဝ်ၼႆႉၶႃႈၼေႃႈ။ ဢၼ်ၼႆႉဝႃႈ ၶီးပွတ်ႉ တဵၵ်းတူဝ်ၼႆႉႁႄ ပၼ်သီသွမ်ႇၵႃႈၼႆႉ။ ဢူဝ်ႇၶေႇ ဢူဝ်ႇၶေႇၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈ ၸႂ်ႉဢမ်ႇလႆႈၼႆၵေႃႈ ႁဝ်းပိုတ်ႇပၼ်ၼႃႇ မၼ်းပႆႇသွမ်ႇၼႆၶႃႈၼေႃႈ။ မၼ်းႁႂ်ႈႁဝ်းပိၵ်ႉပိုတ်ႇၶိူင်ႈၵွၼ်ႇၼႆၶႃႈၼေႃႈ။ ႁႂ်ႈႁဝ်းပိၵ်ႉပိုတ်ႇၶိူင်ႈ ႁႂ်ႈရီႇသတၢတ်ႉပၼ်ႁႂ်ႈၵမ်းၵွၼ်ႇၼႃႇ။ ဢေႃႈၶႃႈ ၵွၼ်ႇတေပိၵ်ႉၶိူင်ႈၼႆႉ ၶႃႈတေၼႄႁႂ်ႈယဝ်ႉၶႃႈၼေႃႈ။ ၼင်ႇႁိုဝ်ဝီႇတီႇဢူဝ်ႇမၼ်းတေၵပ်းတၢမ်းၵၼ်ၼေႃႈ။ သင်ဝႃႈၸႂ်ႉဢမ်ႇလႆႈၼႆၵေႃႈ ႁႂ်ႈပီႈၼွင်ႉၶဝ်ပိၵ်ႉပိုတ်ႇၶိူင်ႈႁႂ်ႈ ၸင်ႇၵွႆႈမႃးႁဵတ်းပၼ်ထႅင်ႈၵမ်းၶႃႈၼေႃႈ။ တီႈၼႆႈတႄႉ တေႁဵတ်းၼႄၵႂႃႇၵွၼ်ႇၶႃႈ။ ယဝ်ႉၵေႃႈ တူဝ်ၼႆႉၶႃႈၼေႃႈ။ ဢေႃႈ တူဝ်ၼႆႉ ပဵၼ်တူဝ်ၼႆႉၶိုၼ်းၵွၼ်ႇယဝ်ႉၶႃႈ။ ၵမ်းၼႆႉ ႁဝ်းမႃးတူဝ်ၼႆႉၶႃႈၼေႃႈ။ လိူၵ်ႈၸႂ်ႉၶီးပွတ်ႉ ၶျူးၶီးပွတ်ႉ ယဝ်ႉၵေႃႈ လိူၵ်ႈ Cherry Keyboard ၶႃႈၼေႃႈ။ တူဝ်လႂ်ၵေႃႈလႆႈ သွင်ဢၼ်ၼႃႇ။ ယဝ်ႉၵေႃႈ ၵမ်းၼႆႉ ၶႃႈၼေႃႈ တူဝ်ၼိူဝ်သုတ်းၼႆႉၼေႃႈ တေဢဝ်ၽႃႇသႃႇယၢင်ႇၽွင်ႈၼႆႉ ႁဝ်းၵေႃႈပိၵ်ႉဢၼ်ၼႆႉပၼ်ႁႄ ယဝ်ႉၵေႃႈမႃးလိူၵ်ႈထႆး တႆး ထႆး ဢင်းၵိတ်ႉ တႆး ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁွၼ်လင်ၶိုၼ်း ၸၢမ်းတႅမ်ႈတူၺ်း ၼႆႉၶႃႈၼေႃႈ။ ဢၼ်ၼႆႉ လိၵ်ႈထႆးတေႁၢႆပဵၼ်မၢင်ပွၵ်ႈၶႃႈၼေႃႈ။ မိူၼ်ၸိူင်ႉ တူဝ်လေႃးလိင်း တူဝ်မွတ်ႇ ၸိူဝ်းၼႆႉၶႃႈၼႃႇ။ ၼႆႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ လွၵ်းမိုဝ်းမွၵ်ႇၵွၼ်ႇၶႃႈၼေႃႈ။ မၢင်ၵေႃႉတေပႆႇႁူႉ ဢမ်ႇပွင်ႇ ထၢမ်ဝႃႈ ၸႂ်ႉၾွၼ်ႉယင်ၼႆ ၵႆႉၵႆႉလႆႈငိၼ်းၶဝ်တွပ်ႇဝႃႈ ၸႂ်ႉၾွၼ်ႉမွၵ်ႇၵွၼ်ႇၼႆ ဢမ်ႇၸႂ်ႈၼႆၶႃႈၼေႃႈ။ မၼ်းဢမ်ႇၸႂ်ႈၾွၼ်ႉ မၼ်းပဵၼ်လွၵ်းမိုဝ်းၶႃႈ၊ လွၵ်းမိုဝ်းတႃႇတေတႅမ်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။